ၵေႃႈ မႃးထိုင် သႄႇဝႅၼ်ႇ ႁႅင်းၶိင်းယဝ်ႉၼေႃႈ။ ဢၼ်ၼႆႉၵေႃႈ ႁဝ်းမႃးတူၺ်းၵႂႃႇ ႁဵတ်းၵၢၼ်ၸႂ်ႉ တီႈပေႃႈမႄႈၸၢႆးၶိူဝ်း ႁဵတ်းၵၢၼ်ၼေႃႈ။ ႁဝ်းတေမႃးသိုဝ်ႉ သပွၼ်ႇသိူဝ်ႇ ပၼ်ၵမ်းၼႆႉၼေႃႈ။ 15 ၶူတ်ႇ မီးထူင်ၼႆႉ။ ဢီႈသင်ၵေႃႈ။ မီးထူင် ႁိူၺ်း ၸႂ်ႉၵႂႃႇဢုမ်ႈႁွႆၼႆႉ 15 ၶူတ်ႇ။ ဢိူဝ်ႈ ၵူထွတ်ႇသိူဝ်ႈမႃးၵေႃႈ သႂ်ႇသိူဝ်ႈမႃးလႄႈ။ ၸႃႉဢူဝ်ႈ ယဝ်ႉၵႂႃႇၼႆႉ တိူဝ်ႉ ဢဝ်မၼ်းမႃး ယိမ်းမႃးၵူႈဝႆႉ ၵေႃႈလႄႈ ထွတ်ႇသိူဝ်ႈ။ ဢိူဝ်ႈ။ မၼ်းသႂ်ႇၼေႃႈ ႁၢမ်း တေဝႆႉၼႆႉႁဵတ်းၼႆ။ ဢိူဝ်ႈ ဢဝ်တၵႃႉမႃးလူး။ သႂ်ႇတၵႃႉၵွၼ်ႇ ၸင်ႇမႃးသႂ်ႇ။ ဢဝ်မႃးၵုပ်ႉဝႆႉ ဢဝ်ၵုပ်ႉမႃး။ သိုဝ်ႉသပွၼ်ႇသိူဝ်ႇ ယၢင်ႇမၼ်းပဵၼ်သုၵ်ႉသၵ်ႉပဵၼ်ၼႆၵႃႈႁႃႉ။ မႅၼ်ႈၵႃႈ ႁဝ်းႁဵတ်းလူၺ်ႈၼမ်ႉၸႂ်ၼႆႉၼေႃႈ။ ပဵၼ်ၼင်ႇ ပဵၼ်ႁၢႆလွႆးၼေႃႈ။ ၼႆႉၵေႃႈ မႃးထိုင်တီႈသွင်ယဝ်ႉၼႆႉၼေႃႈ။ ပိူၼ်ႈႁဵတ်းၼႆလႄႈ မၼ်းၸႂ်ယွႆႉ မၼ်းၼႆလႄႈ လူၺ်ႈ ဢိူဝ်ႈ ၵေႃႈမႃးထိုင်တီႈၼႆႈ ႁဝ်းႁဵတ်းၵၢၼ်ယဝ်ႉၼႆၶႃႈၼေႃႈ။ ဝၢႆႇၵႂႃႇတူၺ်းၼႆၶႃႈ။ ၼႆႉၶႃႈၼေႃႈ တီႈၼႆႈၶၢႆၵၢၼ် ၵမ်းႁဝ်းတေလူင်းၵႂႃႇႁႃမႄႈႁဝ်းၼႆၼေႃႈ။ ပႆ ပႆ ဢိူဝ်ႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢဝ်လႄႈၶႃႈ။ ဢေႃႈ လုၵ်ႉၵႃႈလႂ်မႃးၶႃႈၼႆႉ။ လုၵ်ႉၵႃႈမိူင်းလႂ်ၼႃႇ၊ မိူင်းတႆးမႃးဢေႃႈ။ ဢၼ်ၼႆႉယဝ်ႉၶႃႈပေႃႈ။ ယဝ်ႉ။ ဢေႃႈ ၼႆႉၶႃႈ။ ပေႃႈၶႃႈလႆႈႁဵတ်းၵၢၼ်ပုၵ်ႇၵပိူင်ႇၼႆၶႃႈ။ ၼႆႉၼေႃႈ။ ၵမ်းၼႆႉ လုၵ်ႈၸၢႆးတေမႃးၸွႆႈပေႃႈ၊ ၵမ်းၼႆႉ ပေႃႈတေၸွႆႈပေႃႈ ၵမ်းၼႆႉ ၽႅၼ်ႇယႂ်ႇၼႃႇၼေႃႈ။ မႃးၸႅၵ်ႇသပွၼ်ႇသိူဝ်ႇၼႃႇ။ ပၼ်လႄႈ။ ၼႆႉ ပဵၼ်ႁၢင်ႈလဝ်ႈၼႃႇ။ မၼ်းၸႂ်ႈ ဢိူဝ်ႈ ၼၼ်ႉလႄႈ။ ပဵၼ်ၼႃႇ မၼ်းလဝ်ႈသူႇၵွၼ်ႇၼႃႇ။ ပႆ။ ဢူဝ်ႇၶေႇ ၵေႃႈလႆႈပၼ်ၼႆႉ ၸၢႆးၵိူင်းၶႃႈ ပေႃႈၸၢႆးၵိူင်းၼေႃႈ။ ၵူၼ်းၼႆႉပဵၼ်ၽႂ်ၶႃႈ။ ၵေႃႈလႆႈပၼ် ၵူၼ်းတီႈယူႇမိူင်းၼွၵ်ႈၼႆႉၼေႃႈ။ တေမႃးႁဵတ်းႁိူၼ်းၼႆႉၼေႃႈ။ ႁဵတ်းႁိူၼ်းၼႆႉ ႁဝ်းၵေႃႈဢမ်ႇႁူႉၸၵ်းပိူၼ်ႈၼေႃႈ။ ပိူၼ်ႈဢဝ်ၵေႃႈ ႁၼ်ပိူၼ်ႈႁဵတ်းၵၢၼ် ပိူၼ်ႈၵေႃႈႁိူဝ်ႉမိူၼ်ၵၼ်ၼႆႉၼေႃႈ။ ႁဝ်းၵေႃႈတေၵႂႃႇပၼ်သပွၼ်ႇသိူဝ်ႇၼေႃႈ။ လႆႈယိၼ်းၶၢဝ်ႇဝႃႈ ပိူၼ်ႈပဵၼ်ၵူၼ်းယၢင်ႇဢႃႈ။ ပဵၼ်ၵူၼ်းမၢၼ်ႈ ပဵၼ်ၵူၼ်းၼွၵ်ႈ။ ၵႂႃႇႁႃႉ။ ပႆမႃးၸွမ်းမႃး။ สวัสดีครับ မီးၵူၼ်းႁဵၼ်းမႃးၶႃႈ။ တႄႉမေႃၶဝ် ဢၢႆႈမီးၸဵတ်းၼႃႇၶႃႈ။ ဢေႃႈ ၶႃႈၶဝ်ပူၼ်ႉသီယူႇၶႃႈ။ မီးၵွင်ႈၼႆၶႃႈၼေႃႈ။ ယိမ်းမႃး ယိမ်း။ ၵေႃႈလႆႈၸႅၵ်ႇပိူၼ်ႈၵႂႃႇၵေႃႈ ၵူၼ်းတီႈဢမ်ႇႁူႉၸၵ်းၵေႃႈ တေမီးၽွၼ်းလီၼႃႇၼေႃႈ။ ၶဝ်ၵေႃႈလႆႈၽွၼ်းလီၼႃႇ။ ၵမ်းၼႆႉ ႁဵတ်းသင်ၶႃႈ၊ ၵမ်းၼႆႉ မိူဝ်ႈၵိၼ်ယဝ်ႉ ႁဵတ်းသင်ၶႃႈ။ ၵိၼ်ယဝ်ႉ လူတ်ႇတေႃႉၵႂႃႇမိူဝ်း။ ႁဵတ်းၽွၼ်းလီ ႁဵတ်းၽွၼ်းလီၵမ်း မၼ်းၵေႃႈလူဝ်ႇႁဵတ်းထႅင်ႈၵမ်း။ ၵႄႈလႆႈမႃး။ တႄႇတႃၵွင်ႈၵႂႃႇလႅဝ် ပၢႆႈယဝ်ႉၼေႃႈ။ တႃၵွင်ႈပၢႆႈယဝ်ႉ။ ၶီႈၶၢၼ်ႉၼေႃႈ။ ၶီႈၶၢၼ်ႉ။ ယင်းယွမ်းႁဵတ်းၵၢၼ်ဢႃႈ။ ၼေႃႈ။ ယင်းယွမ်းႁဵတ်းၵၢၼ်ဢႃႈ။ 15 ၵွင်ႇဝႆႉ။ ၵေႃႈဝႃႈယၢင်ႇႁူႉ ၵေႃႈဝႃႈႁဵတ်းၼၼ်။ ၼေႃႈ။ ၵေႃႈတႄႇတေႃႇ 15 ၵွင်ႇၼႆႉ ယင်းပႆႇမူတ်း ၵႆႉလိူမ်ႈၼႆႉ။ ၵေႃႈဝႃႈႁုၼ်ႇႁဝ်းမိူၼ်ၼၵ်ႉၵၢမ်ႇ။ ၼႆႉ ၼႆႉ ၼႆႉ။ ဢေႈ ၽႃႇမၼ်းၸဵပ်း။ ၼႆႉ ၼႆႉ ၼႆႉ။ ဢႃႈလႃႈ ဢဝ်ႁူဝ်ၼူမ်းတူင်ႉဢွၵ်ႇမႃး ႁူဝ်ၼူမ်းတူင်ႉ။ မေႃ တူင်ႉဢဝ်တူင်ႉပႃး။ ၸၢင်ႈလၢႆႈၸႂ်။ ယွႆႈ မႃးထၢႆႇဝီႇတီႇဢူဝ်ႇ မႃးယၢမ်းယွၵ်ႇႁဵတ်းၵၢၼ်။ ယၢမ်းယွၵ်ႇႁဵတ်းၵၢၼ်ၼႃႇ။ ဢဝ်လႄႈ ဢဝ်လႄႈ။ ၸႂ်လူင်ၽိဝ်ပႆႁၢပ်ႇမၼ်းၼႃႇ။ ၸႂ်လူင်ၽိဝ်ပႆ။ ဢၼ်ၼႆႉၼၼ်ႉလႄႈယဝ်ႉ လင်ၵေႃႈႁၵ်းၵေႃႈ။ ႁႃႉ ၼႆႉၽွင်ႈဢႃႈ။ ပေႃးၼၵ်းၶႃႈ မၼ်းပဵၼ်ၵမ်ႇၽွင်ႈမဵဝ်းမၼ်း ၶႃႈ ပေႃးၶႃႈယုၵ်ႉလီလီ ၶႃႈၶိုၼ်းလႆႈဝႃႈ ပဵၼ်ၸေႈၼေႃႈ။ မႃးၶူဝ်ဝေႃႈၼႆႉ ၸႂ်ႈလႄႈ။ ပေႃးၼၵ်းၶႃႈ တွင်းဝႃႈ ဝႃႈဢူၺ်း တွင်းဝႃႈယႃႇ ဢႅဝ်လႆႈႁၵ်းဝႃႈ။ ဢေႈ မၼ်းၵေႃႈယုၵ်ႉမႃး ၵေႃႈၶိုၼ်းဢဝ်ထူင်ၸေႈဝႃႈ။ တွင်းငၢႆႈၼႆႉ ၵေႃႇသၢင်ႈ မၼ်းလႆႈသၢမ်ၽႅၼ်ႇၼေႃႈ။ ၵေႃႈလႆႈသီႇၽႅၼ်ႇၼႃႇ။ တွင်းငၢႆႈၼႆႉ ၵေႃႇသၢင်ႈ ပိူၼ်ႈ ၵေႃႈငၢႆႈ ဢၼ်ၼႆႉၵေႃႈ ဝႃႈၼႆႉ ပိူၼ်ႈဝႃႈ ၵူၼ်းၵႆႉႁဵတ်းၼၵ်း ၵူၼ်းလၵ်းႁဵတ်းဝဝ်။ ၵမ်း ၵမ်း။ ယႃႇ ယႃႇ ၵူၼ်းယႃႇ ၵူၼ်းၶၢၼ်ႉႁဵတ်းၼၵ်း ၵူၼ်းလၵ်းႁဵတ်းဝဝ်။ ၵမ်း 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 ၵမ်း။ ၵေႃႈ ၵမ်း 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 ၵမ်း။ ၵေႃႈတႃႇၸူးဝေႇလႃႇၼေႃႈ ၶူဝ်ၼႃႇ။ ဢဝ်ႁိုဝ် ဢဝ်ႁိုဝ် ဢဝ်ႁိုဝ်။ ႁႃႉ ၶိုၼ်းလႄႈ မၼ်းၼႆႉ ၶႂၢမ်းႁူႉသိုၵ်းမၼ်းၼႆႉ မၼ်းၼၵ်း မၼ်းၼၵ်း ထူင်ဝေႇလႃႇၵေႃႈၼႃႇဝႃႈ။ ႁႃႉ တႄႉၵႂႃႇၵေႃႈ ဝႃႈလူးယူႇဢႃႈၼႃႇ ၵႂႃႇၵေႃႈသမ်ၽၢတ်ႇၼႃႇ။ သမ်ၽၢတ်ႇ။ မၼ်းယင်းဝႆႉၵၢၼ်ၵေႃႇသၢင်ႈ တေႃႇငၢႆႈငၢႆႈ။ မၼ်းငၢႆႈ မၼ်းၼၵ်း။ ဢၼ်ၼႆႉ မႃးႁဵတ်းလၢႆၼႃးထီးၵူၺ်း။ မၼ်းႁဵတ်းလၢႆၼႃးထီးၵူၺ်း တႄႇတေႃႈလဵဝ် မႃးလႄႈ ၵေႃႈတေလႆႈၵႂႃႇ။ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇ။ မႃးသမ်ၽၢတ်ႇယူႇဝႃႈ ၼၵ်းၵေႃႈၼၵ်းလႄႈ ၵူၼ်းၵႃႈၵေႃႈၵဝ်ႇလႄႈ ဢူဝ်ႈ ဝိူဝ်ႇတႄႉလႄႈ။ ၵေႃႈမႆႈၵေႃႈ တႃႇ ယၢင်ႇၵေႃႈ ၵူၼ်းၶပ်းလူတ်ႉ ၵူၼ်းၶပ်းလူတ်ႉ တူၵ်းၼၵ်းၶႃႈ တူၵ်းၼၵ်း ၸိပ်းၸိပ်း ၸိပ်းၸိပ်းဢႃႈ ၵေႃႈမႆႈ ပၼ်ၼွင်ႉလူင်ဢႃႈၵေႃႈလေႃႈ။ ဢၢႆႈႁေႇ ၵူႈၼၵ်းၼေႃႈ မိူဝ်ႈ ၼၵ်းဢႃႈ ပေႃးၼၵ်း ပေႃးၼၵ်း တႄႉၵႃႈ ถุงปูนกับกูเท่ากันเลยนะเนี่ย ယၢင်ႇၵေႃႈ ถุงปูนกับตัวกูเท่ากันเลย။ မၼ်းဝႃႈ ထူင်ပုၼ်ႇ ဢဝ်ၼႆဝႃႈ ပဵင်းတူဝ် ဢိူဝ်ႈ ၵေႃႈ သွင်ၶေႃႈဝႃႈ မၼ်းၵႆႉၵႂႃႇဝိုင်ႈဢၼ်မိူၼ်ၸေႈၼေႃႈ။ ဢၼ်ၼႆႉဢဝ်မိူၼ်ၵေႃႇၼႆၼႆႉ ႁဝ်းဝႃႈတႄႉ။ ဢေႃႈ မိူၼ်ၵေႃႇ မိူၼ်ၵေႃႇ ပေႃးၼၵ်းႁိုဝ် ပေႃးၼႆ ၵႅဝ်ႈ တႃႇတေပိူၼ်ႈတင်ႈႁိူဝ်ႉ မႃးၺႅပ်ႈႁဵတ်းၵၢၼ်ၼႆႉ။ ပေႃးႁိူဝ်ႉၼႃႇ။ ၵမ်းမႂ်ႇ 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 ၼႆႉ ပိူၼ်ႈၵေႃႈ တေလႆႈ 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 တေထိုင်ယဝ်ႉ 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 တေလႆႈ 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 ပွႆႇလႄႈ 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 ဢိူဝ်ႈ။ We are the champion, my friend. တေလႆႈ ၶယိူဝ်ႈ ၶယိူဝ်ႈ မၼ်းၵေႃႈၸႂ်ႉတူဝ်ယၢင်ႇၵေႃႈ ငိုၼ်းၼႆႉၵေႃႈ မၼ်းၶႅမ်ႉ ၼႆႉၶႃႈ ငိုၼ်းတီႈပေႃႈမႄႈၸႂ်ႉၵိူင်ႇဝႆႉႁႂ်ႈၶႃႈ။ ဢိူဝ်ႈ ၵႂႃႇလႄႈလႃႈ ယင်း ၼမ်ႉၶုၼ်ႇၼႆႉ မိူဝ်ႈၼၼ်ႉၵေႃႈမႃး ၼမ်ႉတႃသႂ်လီလီ သႂ်လီႁႅင်းၼႃႇ။ ဢိူဝ်ႈ လႄႈ ဢိူဝ်ႈ ဢူဝ်ႇၶေႇ ဢူဝ်ႇၶေႇ။ တူဝ်ၼႅတ်ႉၵႂႃႇလႆႈၵေႃႈ မၼ်းၸႂ်ႉၵႂႃႇလႆႈထႅင်ႈ တႃႇၵွင်ႁဝ်းၼႆႉ တၢင်းမေႃၸႂ်ႉ။ တင်ႈလူင်းၵႂႃႇ။ ၼၼ်ႉ ၼမ်ႉတေၽႆႇၼေႃႈ။ မၼ်း ၼႆႉမၼ်းၶုၼ်ႇၼႃႇ ပေႃးဝႃႈၾူၼ်တူၵ်း။ ၾူၼ်တူၵ်း ၼမ်ႉၵေႃႈၶုၼ်ႇၼမ်လဵဝ်။ ၶႂ်ႈယူႇၼေႃႈ။ ႁႃႉ ၶႂ်ႈယူႇဢႃႈ။ ၼင်ႈယူႇ လပ်းတႃ မီးၽႂ်ႁၼ်။ ၵႃႇတုမ်ႇၶၢတ်ႇ ၵႃႇတုမ်ႇႁၵ်းဢႃႈ။ ဢိူဝ်ႈ လႆႈ လႆႈ ၸွႆႈၼႃႇ။ ၵေႃႈပီႈၼႃႇဝႃႈ။ ပေႃးမႆႈထၢႆႇယၢင်ႇၸွႆႈ။ ႁႃႉ။ မႆႈထၢႆႇယၢင်ႇဢႃႈ။ ယဝ်ႉလႄႈ။ ဢူၺ်း ၶၢတ်ႇဢႃႈ။ ၶၢတ်ႇဢႃႈဝႃႈ။ ဢိူဝ်ႈ ႁဝ်းၶၢတ်ႇၼႃႇ။ ဢူၺ်း။ ဢဝ်ပႃးၶႃႈ။ ဢိူဝ်ႈ တႄႉၶႃႈ မၼ်းၸိူၵ်ႈဢိၵ်ႇပိူၼ်ႈၵေႃႈ ႁႃႉၼႆႉ တႄႉၼႃႈတႃမိူၼ်လေႃႇ။ ဢူၺ်း။ ပႃးဝႃႈ။ ဢူၺ်း။ ဢိူဝ်ႈ ဢူဝ်ႇၶေႇ ပႃး။ ဢူၺ်း။ ပႃး။ တူၺ်းၼေႃႈ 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 မၼ်းၵႅၵ်ႇဢႆႈႁႃႉ။ ႁၵ်ႉယူႇ ႁဵတ်းၵႅင်ၸုၵ်းဢိူဝ်ႈၵေႃႈ မၼ်းၵေႃႈႁၼ်ယဝ်ႉ ႁဵတ်းၵႅင်ၸုၵ်း ဝၢင်းတူၺ်းၼမ်ႉဝႆႉလႄႈ တႄႉမၼ်းၸႂ်မၼ်းယဝ်ႉ မၼ်းၵေႃႈ ၵေႃႈ မိူဝ်ႈၵႆႈႁဝ်းၵေႃႈ ၵႂႃႇ ၵဝ်ပေႃႈႁဝ်းယဝ်ႉ ၵဝ်ပေႃႈၼႆႉယဝ်ႉၵေႃႈ ၵေႃႈမႄႈၵေႃႈ မႃးလိုဝ်ႈႁိူဝ်ႉ မႃးၼင်ႈၵိၼ် မႃးၵိၼ်ဢိတ်းၼႆၼေႃႈ။ တီႈလႂ် တီႈလႂ် တီႈလႂ်။ ႁဝ်းတိုၼ်းထဵဝ် ႁူၺ်တိုၼ်းထဝ်ႈ။ ဢိူဝ်ႈ ၵေႃႈလၢတ်ႈတီႈၼၼ်ႈၵၼ်။ ၵမ်းႁဝ်းဢႃႈ တူၺ်းသုမ်းမူတ်းၼေႃႈ။ တူၺ်းသုမ်းဢႃႈ တူၺ်းသုမ်းမူတ်း။ ၶႃႈ မႃး တီႈၼႆႈၵေႃႈ ၵူၼ်းၵေႃႈ ၼမ်ၼမ်ၶႃႈ။ ၵမ်းႁဝ်းႁႃသုမ်းမူတ်းၼေႃႈ သုမ်းတဵမ်မူတ်းပီႈၼွင်ႉၵၼ် ႁွတ်ႈႁႃပုၼ်ႉၼေႃႈ။ ဢိူဝ်ႈ မီးၶီႈလဵဝ်မႃးၶႃႈ။ ဢဝ်ပႆတူၺ်းဢဝ်မူတ်းယဝ်ႉဢႃႈ။ တႄႇဝႃႈ ႁဝ်းလေႃးၶိဝ်းဢႃႈ။ ႁဝ်းလေႃး သီႇၶႃႈၽူမ်။ သီႇၵူၼ်းၶႃႈ။ လၢၵ်ႈဢဝ်။ ၸွမ်းၸႂ်ၼင်ႈၵႃႈၼႆႉႁိုဝ်။ ၸႂ်ႈ မၼ်းၼင်ႈပႂ်ႉၶိဝ်းဝႆႉ။ ၵူၼ်းၵေႃႈၼမ်ၼႃႇၼေႃႈ။ တူၺ်းမႃးၵေႃႈ ၵေႃႉလဵဝ်။ ဢိူဝ်ႈ ဢၢႆႈ ၵူၼ်းႁူႉၸၵ်းမႂ်ႇၵေႃႈ ဢိူဝ်ႈ ၸႂ်ႈၵႄႈ ၵေႃႉလဵဝ်ထုၵ်ႇၵေႃႈ။ ဢမ်ႇၶႂ်ႈ ပႆဝႆႉ မၼ်းၵူၼ်း မၼ်းၵေႃႈၼၢၼ်းၵူၺ်း မႃးတူၺ်းၵဝ် ဢၼ်ၵူၼ်းယွင်ႇ မႃးၵိၼ်ၼႃႇ ပၵ်းၵုမ်ႇၼႆႉ ၵေႃႈဝႃႈ ၵူၼ်းယွင်ႇမႃးၵိၼ်ၼႃႇ ပႆသၢႆၵႆမၼ်း ၸီးဝိတ်ႉၼႆႉ ၵမ်ႇတွၼ်ႈတီႈလႂ်ၵေႃႈလႆႈ။ ၵေႃႈ ၵူၼ်းဝၼ်းပဵၼ်ဝၼ်းယုတ်းၼေႃႈ၊ ဝၼ်းယုတ်းႁႂ်ႈၵူၼ်းႁႂ်ႈၼမ်ၼႆၼေႃႈ၊ တဵမ်မူတ်းၵူႈသုမ်ႉၼႆၼေႃႈ။ ၵူၼ်းႁႂ်ႈၼမ် မၼ်းၸႂ်ႈၵေႃႈသႂ်ႇၼႆၼေႃႈ။ ပဵၼ်ဝၼ်းယုတ်း ၵူၼ်းႁႂ်ႈတဵမ်မူတ်းၵူႈသုမ်ႉၼႆၼေႃႈ။ ႁဝ်း ပေႃးၶႂ်ႈၵၼ်ၼင်ႈၵႆ တိတ်းၼမ်ႉၵေႃႈ လူဝ်ႇပႂ်ႉၶိဝ်းဢိတ်းၼႆၶႃႈၼေႃႈ။ မၼ်းသႂ်ႇသိူဝ်ႈၵေႃႈ ဢမ်ႇပၼ်ၼႃႇ။ တူၺ်းၵူႈလု မၼ်းပဵၼ်ယၢင်ႇလေႃႇ ဢၢႆႈယွႆႈဢဝ်လႄႈလုင်း။ ဢိူဝ်ႈ ၸိုဝ်ႈၼႆႉလႆႈမႃးငၢႆႈငၢႆႈၵေႃႈ ဢမ်ႇၸႂ်ႈ။ ၵမ်းႁဝ်းတေသင်ႇဢႃႁၢၼ်မႃး တူၺ်းၵႂႃႇမူတ်း လဵၵ်ႉၼွႆႉမႃး ႁႂ်ႈမႃး သႂ်ႇၵုပ်ႉဝႆႉ ပေႃးမႃးသႂ်ႇၵုပ်ႉ မၼ်းမိူၼ်ဢဝ် မႃး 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 ထွမ်ႇၵဝ်ဢိတ်းလေႃႇ မီးၽႂ်ထွမ်ႇၵဝ်ၵေႃႈဢေႃႈ။ ဢိူဝ်ႈ ႁဝ်းတေသင်ႇမႃးၵိၼ်ၵၼ်ၼႆၵွၼ်ႇ။ ဢိူဝ်ႈ ဢဝ်ၶဝ်ႈမႃး ၶိဝ်းမၼ်းဝၢင်း ႁဝ်းတွင်ႈလႆႈယၢႆႉၶွင်မႂ်း။ ဢူဝ်ႇၶေႇ။ လဵဝ်ၵေႃႈ ၼႆႉၶႃႈ ႁဝ်းၵေႃႈၵိၼ်ယဝ်ႉၶႃႈ။ မႃးၵေႃႈ တေမိူဝ်းႁိူၼ်း ၵေႃႈၼႃႇ ပႆႇမိူဝ်းၵမ်းလဵဝ်။ ဢိူဝ်ႈ ဝႄႉ ၵႄႈၶူဝ်တၢင်းၼႃႈပုၼ်ႉၶႃႈ။ မိူဝ်ႈၼၼ်ႉ ႁဝ်းယၢမ်ႈဝႄႉၼေႃႈ။ ႁဝ်းယၢမ်ႈဝႄႉ ပေႃးၽႂ်တွင်းလႂ်ၵေႃႈ မိူဝ်ႈမႂ်းၽႂ်ၵေႃႈ သီၶဵဝ် သီၶဵဝ်တိင်းၸႅတ်ႈၸႅတ်ႈၼႃႇ ၵႂႃႇလႂ်ၵေႃႈ ႁၼ်ၵမ်းလဵဝ်။ ၵမ်း ပႆၵႂႃႇ ၺႃးၵၼ်ၵႆပုၼ်ႉၶႃႈ။ ၵေႃႈ မိူဝ်ႈၼႆႉၵေႃႈ ႁဝ်းၵေႃႈ ဝၼ်းယုတ်း ၵႂႃႇၵဝ်းၵေႃႈ မႃးၼင်ႈၵိၼ်ၶဝ်ႈ ၵေႃႈ ႁဵတ်းၵူႈမဵဝ်း တင်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ႁဵတ်း တီႈႁဝ်းႁဵတ်းၵႂႃႇတင်းမူတ်းၼႆႉၵေႃႈ ပိူဝ်ႈႁႂ်ႈၵူၼ်းတူၺ်းႁဝ်းဝႃႈ ႁဝ်း ၸီးဝိတ်ႉတႄႇလဝၼ်း ႁဝ်းမီးၶႂၢမ်းသုၵ်ႉႁႃႉ ႁိုဝ်ဝႃႈ မိူၼ်ႁိုဝ်ၼႆၵေႃႈ ႁဝ်းၵေႃႈတေဢပ်ႉလူင်းတိၵ်းတိၵ်းၼႆၶႃႈၼေႃႈ။ ၵေႃႈ ပိူဝ်ႈပီႈၼွင်ႉၸၢဝ်းတႆး ၸိူဝ်းၼႆႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ဢၢႆႈယွႆႈဢိၼ်ႇၼႆႉ ၵေႃႈၶႃႈၼေႃႈ။ ယႃႇလိုမ်းထႅင်ႈမဵဝ်း ယင်း ၵူတ်းႁိင်ႇၵူႈပွၵ်ႈ။ ပေႃးၵူတ်းႁိင်ႇ ၶလိပ်ႉႁဝ်းတေၶိုၼ်ႈမႃးတၢင်းၼႆႉ။ ၵေႃႈ မဵဝ်းၶႃႈ။ မႂ်ႇသုင်ၶႃႈ။ ၵေႃႈ ပၼ်လၢႆးပိုဝ်ႉမၢၵ်ႇႁူဝ် ပျေႃႇဝိတ်ႉ တဵၼ်းၼႆႉပႃႈ။ 気持ちいく、いく、いく。 ၵေႃႈ ၵႂႃႇ။